ဢေႃႈၶႃႈၼေႃႈ မိူဝ်ႈၼႆႉတႄႉၵေႃႈ တေမႃးလၢတ်ႈၼႄလွင်ႈဢၵျူဝ်းၶဝ်ႈသွမ်းၽၵ်းသွမ်း ဢၼ်လႆႈလူႇတီႈၽြႃးတြႃးသင်ႇၶႃႇၼႆႉၶႃႈၼေႃႈ။ ၸၢတ်ႈႁဝ်းပဵၼ်ၶိူဝ်းပုတ်ႉထသႃႇသၼႃႇၼႆႉ လွင်ႈလူႇလွင်ႈတၢၼ်းၸိူဝ်းၼၼ်ႉၼႆႉၵေႃႈ မီးတင်းၼမ်ၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်ၶႃႈတေမႃးလၢတ်ႈၼႄမိူဝ်ႈၼႆႉတႄႉၵေႃႈ ဢၵျူဝ်းၶဝ်ႈသွမ်းၽၵ်းသွမ်းၼႆႉၶႃႈၼေႃႈ။ ၽႂ်သိုပ်ႇမႃးဝႃႈ ပေႃးဝႃႈပဵၼ်တၵႃႇၵိူဝ်းယမ်ၽြႃးတြႃးသင်ႇၶႃႇယူႇၼႆ ၵုသူဝ်ႇတၢင်ႇမဵဝ်းၼၼ်ႉၶႃႈၼေႃႈ ႁဝ်းဢမ်ႇၵႆႉလႆႈႁဵတ်းသေတႃႉၵေႃႈ ၽၢႆႇတၢင်းတၢင်ႇသွမ်းၽြႃးလႆႈ လွင်ႈသွမ်းသင်ႇၶႃႇလႆႈ ၶၢမ်ႇလူႇဢုပ်ႇသွမ်းဝႆႉၵူႈဝၼ်းလႄႈ ဢမ်ႇၼၼ် ပၢင်းသင်ႇၶႃႇမႃးၵိၼ်သွမ်းတီႈႁိူၼ်း ဢမ်ႇၼၼ် ယၢမ်းမိူဝ်ႈမီးဢၵျွင်းသင်ထုၵ်ႇပဵၼ်လီလႄႈ လႆႈႁဵတ်းမင်ႇၵလႃႇဝၼ်းၵိူတ်ႇ ၸႃႉၵႂႃႇသေမဵဝ်းမဵဝ်းလႄႈ လႆႈၵၢပ်ႈသွမ်းသင်ႇၶႃႇသူင်ႇတီႈၵျွင်းလႂ်ၸိူဝ်းၼၼ်ႉ ၵႆႉလႆႈႁဵတ်း ၵႆႉလႆႈၵၢပ်ႈသွမ်းၵၼ်ယူႇႁင်းၽႂ်မၼ်းၶႃႈၼေႃႈ။ ၵွပ်ႈၼႆလႄႈ ဢၵျူဝ်းလူႇၵၢပ်ႈသွမ်းၼၼ်ႉ တေလႆႈႁူႉၶႅမ်ႉၶႅမ်ႉ ၵူၼ်းတႃႇၸၢဝ်းၼပ်ႉယမ်ၶိူဝ်းပုတ်ႉထသႃႇသၼႃႇၶႃႈၼေႃႈ။ ၽြႃးပဵၼ်ၸဝ်ႈႁေႃးဝႆႉ ၼႂ်းဢႃႇၼသုတ်ႈတြႃးမီးဝႆႉ ၽြႃးႁေႃးၼႄရႁၢၼ်းတင်းလၢႆၶဝ်ၸဝ်ႈဝႃႈ လုၵ်ႈႁၵ်ႉရႁၢၼ်းၶဝ်ဢိူၺ်းဝႃႈ ၵေႃႉလႆႈလူႇလႆႈတၢၼ်း ၶဝ်ႈသွမ်းၽၵ်းသွမ်း ဢသႃႇဢႃႇႁႃႇရ တၢင်းၵိၼ်တၢင်းသုင်းၼၼ်ႉ ပိၵ်ႉသမ်ႉဝႃႈ လူႇတၢၼ်းမဵဝ်းလဵဝ်ၵူၺ်းၵေႃႈ လႆႈႁွင်ႉဝႃႈ လူႇတၢၼ်းပၼ်ပိူၼ်ႈ ႁႃႈမဵဝ်းၵမ်းလဵဝ်ၼႆယဝ်ႉ။ ၼိုင်ႈ လႆႈႁွင်ႉဝႃႈ လူႇဢႃႇယုဢသၢၵ်ႈပၼ်ပိူၼ်ႈ။ သွင် လူႇႁၢင်ႈၽၢင်ပၼ်ပိူၼ်ႈ။ သၢမ် လူႇၶျၢမ်းသႃႇပၼ်ပိူၼ်ႈ။ သီႇ လူႇဢဵၼ်ႁႅင်းပၼ်ပိူၼ်ႈ။ ႁႃႈ လူႇၺၢၼ်ႇပိင်ႇၺႃႇပၼ်ပိူၼ်ႈ။ မီးႁႃႈမဵဝ်းၼႆၶႃႈယဝ်ႉ။ ၵွပ်ႈၼႆလႄႈ ပေႃးဢၵျူဝ်းၽွၼ်းလီမၼ်းပၼ်မႃးၼႆ ၵႂႃႇပဵၼ်ၸၢတ်ႈလႂ်ပၢၼ်လႂ်ၵေႃႈ ၸၢင်ႈမီးဢသၢၵ်ႈယိုၼ်းယၢဝ်းၼႆၶႃႈၼေႃႈ။ ႁၢင်ႈလီၽၢင်ငၢမ်း လႅပ်ႈလဝ်းလီ မီးတၢင်းၶျၢမ်းသႃႇ တူဝ်ၸႂ်လီ မီးဢဵၼ်ႁႅင်းတဵမ်ထူၼ်ႈ မီးၺၢၼ်ႇပိင်ႇၺႃႇ ၽႂ်းၽၢႆလၵ်းလႅမ်လီ ဢၵျူဝ်းႁႃႈပႃးၼႆႉ ၸၢင်ႈလႆႈယွၼ်ႉမၼ်း ဝႃႈၼႆၶႃႈဢေႃႈ။ ဢၼ်ၼႆႉပဵၼ်ၽွၼ်းလီလွင်ႈလႆႈလူႇ ၶဝ်ႈသွမ်းၽၵ်းသွမ်းတီႈသင်ႇၶႃႇၸဝ်ႈ မီးယူႇ ဢၵျူဝ်းလူင်ႁႃႈပႃးၼႆၶႃႈၼေႃႈ။ တီႈႁူႉငၢႆႈလီၶဝ်ႈၸႂ်မၼ်းၸမ်ႉ ၵၢမ်ႇဢၼ်ဝႃႈၼၼ်ႉ ႁဝ်းႁဵတ်းပၼ်ပိူၼ်ႈၸိူင်ႉႁိုဝ်ဝႆႉၵေႃႈ ႁဝ်းၸၢင်ႈလႆႈဢၵျူဝ်းၸိူင်ႉၼၼ်ၶိုၼ်း။ ၵူၼ်းႁဝ်းၸႃႉၵႂႃႇ သတ်ႉတဝႃႇတင်းလၢႆၼႆႉ ပေႃးဝႃႈဢမ်ႇလႆႈၵိၼ်သင်ၼႆၸိုင် ဢသၢၵ်ႈပွတ်း ႁၢင်ႈၽၢင်ယုပ်ႈယွမ်းၼႆၶႃႈၼေႃႈ။ တူဝ်ၸႂ်ဢမ်ႇၶျၢမ်းသႃႇ ဢဵၼ်ႁႅင်းၵေႃႈယုပ်ႈယွမ်း ၺၢၼ်ႇပိင်ႇၺႃႇၵေႃႈဢမ်ႇတူဝ်းပႃးလႄႈ လႆႈၶၢမ်ႇၸႃးတုၵ်ႉၶၶၢၼ်ၸႂ်လူင်ဝႆႉၼႆယဝ်ႉ။ ၵွပ်ႈပိူဝ်ႈလႆႈၵိၼ်လႄႈ ဢသၢၵ်ႈၸင်ႇယၢဝ်းမႃး ႁၢင်ႈၽၢင်ၸင်ႇလီသေ မီးၽိဝ်ၽၼ်းမႃး တူဝ်ၸႂ်ၸင်ႇၶျၢမ်းသႃႇမႃး ဢဵၼ်ႁႅင်းၸင်ႇတေတူဝ်းမႃး ၺၢၼ်ႇပိင်ႇၺႃႇၸင်ႇတေဢွၵ်ႇမႃး ၸိူဝ်းၼၼ်ႉလႄႈ လႆႈႁွင်ႉဝႃႈ ႁဝ်းလူႇတၢၼ်းပၼ်ပိူၼ်ႈတင်းႁႃႈမဵဝ်းၼႆၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၶဝ် ဢၼ်လႆႈလူႇၶဝ်ႈသွမ်းၽၵ်းသွမ်း ဢၼ်လႆႈႁဵတ်းၵၢၼ်လီၵၢၼ်မျၢတ်ႈၸိူဝ်းၼၼ်ႉ ႁႂ်ႈမေႃႁူမ်ၸူမ်းၸွမ်း ၵၢၼ်လီၸိူဝ်းၼၼ်ႉသေၵမ်းၼႆၶႃႈၼေႃႈ။